မႂ်ႇသုင်ၶႃႈ မႂ်ႇသုင် ဢူၺ်းၵေႃႉႁဝ်းတင်းသဵင်ႈၶႃႈ။ ဝၼ်းၼႆႉၵေႃႈ မႃးထၢႆႇၵွင်ႈသူတ်းၶႃႈၼေႃႈ။ တွၼ်ႈႁဵတ်းၸိူင်ႉၼႆပေႃးၶႃႈၼေႃႈ။ မိူဝ်ႈၼႆႉ မႃးတူၺ်းၼႃႈတူဝ်ၸဝ်ႈၵဝ်ႇၶိုၼ်းၶႃႈ။ ဢူဝ်ႈ ထဝ်ႈဝႆႉၶႃႈၼေႃႈ။ ၶႃႈၼႆႉၵေႃႈ ထဝ်ႈဝႆႉ ထဝ်ႈႁႅင်းတႄႉၼေႃႈ။ ပေႃးတူၺ်းမိူဝ်ႈၼုမ်ႇတႄႉ ဢၢပ်ႈတေဢမ်ႇပဵၼ်ၸိူင်ႉၼႆၼႃႇ။ ထဝ်ႈႁႅင်းတႄႉၶႃႈၼႃႇ ၶႃႈၼႆႉၼႃႇ။ ဢႃႇယုၶႃႈၵေႃႈ 40 ပၢႆၶႃႈၼေႃႈ။ 40 ပၢႆၼႆႉ ပဵၼ်မႃးထဝ်ႈပဵၼ်ၼႆၶႃႈၼေႃႈ။ တေဝႃႈၵေႃႈ ၵူၼ်းတုၵ်ႉၶၶႃႈၼႃႇၼေႃႈ။ တုၵ်ႉၶ ၸဵမ်မိူဝ်ႈၵေႃႉလဵၵ်ႉ လႆႈႁဵတ်းလဵင်ႉတူဝ်ၸႂ်ၸဝ်ႈၵဝ်ႇမႃး ၸဵမ်မိူဝ်ႈၵေႃႉလဵၵ်ႉၶႃႈၼေႃႈ။ တေႃႇပေႃးဢႃႇယုၵႃႈၼႆႉၼေႃႈ မၼ်းၵေႃႈထဝ်ႈႁႅင်းပဵၼ်ထမ်ႇမတႃႇၶႃႈၼေႃႈ။ ၵူၼ်းႁဝ်းၵေႃႈၸိူင်ႉၼႆလႄႈ ၵိူတ်ႇမႃးၵေႃႈၵႄႇ ၵူႈၵႄႇထဝ်ႈမႃးၼႆၵေႃႈ ဢမ်ႇႁိုင်ၵေႃႈတေလႆႈတၢႆ။ ပေႃးတၢႆယဝ်ႉၵေႃႈၶိုၼ်းၵိူတ်ႇ ၵိူတ်ႇမႃးၵေႃႈၶိုၼ်းမႃးၵႄႇႁဵတ်းၼႆ လႄႈၵေႃႈထဝ်ႈတၢႆ လီၸႃႉၼႃႇၶႃႈၼေႃႈ။ လွင်ႈၵိူတ်ႇတၢႆ ၵိူတ်ႇတၢႆလူင်ၼႆႉ ပေႃးႁဝ်းတၢႆၼႂ်းၸၢတ်ႈၼႆႉသေ သမ်ႉဢမ်ႇလႆႈမႃးၵိူတ်ႇပဵၼ်ၵူၼ်းၶိုၼ်းယဝ်ႉ သမ်ႉလႆႈၵႂႃႇတူၵ်းငရၢႆး ၵိူတ်ႇပဵၼ်သတ်းတိရိတ်ႉသၢၼ်ႇ ၵိူတ်ႇပဵၼ်ပိတႃႇ ပေႃးၼႆၸိုင် သမ်ႉတေၶဵၼ်ၶၢၼ်ၸႂ်လိူဝ်သေၼႆႉၶႃႈၼေႃႈ။ ပေႃးဝႃႈႁဝ်းႁဵတ်းလီသေ သမ်ႉတၢႆၵႂႃႇၵေႃႈ လႆႈမိူဝ်းၵိူတ်ႇပဵၼ်ၽီသၢင် တေႇဝတႃႇ ယူႇမိူင်းၵၢင်ႁၢဝ်ပုၼ်ႉၶႃႈၼေႃႈ။ ဢၼ်ၼၼ်ႉတႄႉ ဢဝ်ဝႆႉႁႂ်ႈၵွၼ်ႇၶႃႈလႃႈၼေႃႈ။ ဢဝ်ဝႃႈတဵၵ်းတၢႆသေ မိူဝ်းၵိူတ်ႇပဵၼ်သင်ၵေႃႈယဝ်ႉ မၼ်းတိုၼ်းမီးဢသၢၵ်ႈ ဢႃႇယုဢသၢၵ်ႈၶွင်မၼ်းယူႇၼေႃႈ။ ၵိူတ်ႇပဵၼ်ၶုၼ်ၽီၶုၼ်သၢင် တေႇဝတႃႇၵေႃႈ ၶဝ်ၵေႃႈမီးဢႃႇယုဢသၢၵ်ႈၶွင်ၶဝ်၊ မိူဝ်ႈဢႃႇယုဢသၢၵ်ႈၶဝ်မူတ်းၵေႃႈ တၢႆမိူၼ်ၵၼ်။ ၽူႈတၢႆၵေႃႈ ၶိုၼ်းၵိူတ်ႇမိူၼ်ၵၼ်၊ လႆႈၵိူတ်ႇတၢႆပၼ်ႇတူင်ႇပၼ်ႇတူင်ႇႁဵတ်းၼႆၼေႃႈ။ ၵမ်းၵေႃႈ ၵိူတ်ႇပဵၼ်ၶုၼ်ၽီၶုၼ်သၢင် တေႇဝတႃႇ၊ ၵမ်းၵေႃႈ ၵိူတ်ႇပဵၼ်ၵူၼ်း၊ ၵမ်းၵေႃႈ ၵိူတ်ႇပဵၼ်ပိတႃႇ၊ ၵမ်းၵေႃႈ ၵိူတ်ႇပဵၼ်သတ်းတိရိတ်ႉသၢၼ်ႇ၊ ၵမ်းၵေႃႈ ၵိူတ်ႇပဵၼ်သတ်းငရၢႆးၼႃႇ၊ တူၵ်းငရၢႆး ၸႃႉၵႂႃႇၸိူင်ႉၼႆ လႆႈၵိူတ်ႇတၢႆယူႇႁဵတ်းၼႆ။